ဢၼ်ၼႆႉသမ်ႉမႃးယွၼ်းၽၢၵ်ႇထိုင်ၽၢင်ထိုင်ၸိူဝ်းဢၼ်ပဵၼ်မႄႈယႃႈမႄႈယိင်းသေ ၵႆႉဢွၵ်ႇၶၢဝ်းတႃႈၶၢဝ်းတၢင်း ၵႆႉႁဵတ်းလူတ်ႉႁဵတ်းၵႃးၶီႇၼႆၶႃႈၼေႃႈ။ ၸဝ်ႈတႅၵ်ႉသီႇလမ်းၼႆႉၼႆၶႃႈၼေႃႈ ဢၼ်ယိပ်းၵႅမ်ႈယိပ်းၼူမ်းယိပ်းၶႃ ဢၼ်ပဵၼ်မႄႈယိင်းဢၼ်ၼင်ႈတႅၵ်ႉသီႇၵႂႃႇၸွမ်းမၼ်းၼႆႉ ႁဵတ်းၼႆလူင်ၵၼ်ၼႃႇ တႅၵ်ႉသီႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵူၼ်းမိူင်းၵမ်ႇပူးၶျႃးၼႆၶႃႈၼေႃႈ ၵူႈၵေႃႉၼေႃႈ။ ဢၼ်ၼႆႉၵေႃႈပဵၼ်ဝႆႉတီႈမိူင်းထႆးၶႃႈ ၵူႈၵေႃႉ။ ၸဝ်ႈၵႃးၸဝ်ႈတႅၵ်ႉသီႇၶဝ်မၢင်ၵေႃႉၼႆႉ ပေႃးၶဝ်ႁူႉဝႃႈပဵၼ်တၢင်ႇလၢဝ်ႈၼႆ ၶဝ်ၸၢင်ႈထၢင်ႇလဵၵ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၺွပ်းလႆႈမၼ်း ပိူၼ်ႈၸႅတ်ႈထၢမ်မၼ်း မၼ်းၵေႃႈတွပ်ႇဝႃႈ ဝူၼ်ႉဝႃႈၶဝ်ပဵၼ်တၢင်ႇလၢဝ်ႈသေ ယူႇဝႃႈၶဝ်တေဢမ်ႇႁတ်းတိူင်ႇလၢတ်ႈ ယူႇဝႃႈၶဝ်တေဢမ်ႇႁတ်းၸႅင်ႈၶႂၢမ်းၼႆၶႃႈၼေႃႈ။ မၼ်းၵေႃႈႁတ်းႁဵတ်းလူင်ၵႂႃႇၶႃႈၼေႃႈ။ ၵူၺ်းၵႃႈ မႄႈယိင်းသွင်ၵေႃႉၼႆႉ သမ်ႉလႅတ်းၼႆၶႃႈ။ ၵေႃႉၼင်ႈတၢင်းလင်ၼၼ်ႉ သမ်ႉလၵ်ႉဢဝ်ၽူင်းၶိုၼ်ႈမႃးထၢႆႇဝီႇတီႇဢူဝ်ႇမၼ်းဝႆႉၼႆၶႃႈ။ ၶႃသွင်ၵေႃႉၵေႃႈ ၸင်ႇမီးသၢၵ်ႈသေႇလၵ်းထၢၼ်သေ ၵႂႃႇတိူင်ႇလၢတ်ႈၸဝ်ႈပလိၵ်ႈႁၢၼ်ၶဝ်ၼႆၶႃႈ။ တႄႉပီႈၼွင်ႉၶဝ် ဢၼ်ၶိုၼ်ႈႁူင်းယႃဝႆႉတီႈပၢၵ်ႇၼမ်ႉၼႆၶႃႈ။ သမ်ႉႁဵတ်းတႅၵ်ႉသီႇၶီႇၵႂႃႇလမ်းၼိုင်ႈၼႆၶႃႈ။ မိူဝ်ႈၶိုၼ်ႈၶီႇၵႃးတႅၵ်ႉသီႇၵႂႃႇတူၵ်းၶိုင်ႈတၢင်းၼၼ်ႉ ၸဝ်ႈၵႃးတႅၵ်ႉသီႇလမ်းၼႆႉၵေႃႈ လွၵ်ႉပႅတ်ႈၽၵ်းတူ ပိၵ်ႉၽၵ်းတူၵႃးမၼ်းသေ လၢတ်ႈယွၵ်ႇၶဝ်ဝႃႈ တေဢမ်ႇလႆႈႁွင်ႉ တေဢမ်ႇလႆႈမေႃးၼႆၶႃႈၼေႃႈ။ ပေႃးမေႃးဢမ်ႇလႆႈ ပေႃးႁွင်ႉဢမ်ႇလႆႈ တေႁဵတ်းၼၼ်ႁဵတ်းၼႆႁင်းၶႃၼႆ ၶႃၵေႃႈဢမ်ႇတၵ်ႉသဵင် ဢမ်ႇတၵ်ႉသဵင်ၼႆၶႃႈ။ မၼ်းၶႂ်ႈယိပ်းၵေႃႈ ၵႃႈလႆႈပၼ်မၼ်းယိပ်း၊ မၼ်းၶႂ်ႈၵမ်းၵေႃႈ ၵႃႈလႆႈပၼ်မၼ်းၵမ်းလူင်ၵႂႃႇၼႆၼႆၶႃႈ။ ၵူၺ်းၵႃႈ ၵေႃႉတၢင်းလင်သမ်ႉလႅတ်း ၶႃၵေႃႈသမ်ႉလႆႈသၢၵ်ႈသေႇလၵ်းထၢၼ်မၼ်းသေ ၵႂႃႇတိူင်ႇလၢတ်ႈပလိၵ်ႈႁၢၼ်ၶဝ်ၼႆၶႃႈ။ သင်ဝႃႈတီႉၺွပ်းၸွၵ်းပၼ်လုင်းၼႆၵေႃႈ လႆႈၵမ်းလဵဝ်ၼႆၶႃႈ။